မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႃႇႁႂ်ႈပဵၼ်တီႈမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈတဵမ် 79 ပီၼႆႉသေ ယူႇတီႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ၼႂ်းဝဵင်းသီႇသႅင်ႇ ဢွၼ်ၼမ်းၸတ်းႁဵတ်းပၢင်လဵၼ်ႈႁႅင်း ဢၼ်ၸတ်းႁဵတ်းၸၼ်ႉၸႄႈဝဵင်းၼႆႉ လႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈ။ ဢၼ်ၼႆႉၵေႃႈ ၼႂ်းဝဵင်းသီႇသႅင်ႇၼႆႉ ဝႃႈၸုမ်းတႆးၼႆႉ ဢွၼ်ႁဵတ်းပၢင်လဵၼ်ႈဢဵၼ်ႁႅင်း ႁႂ်ႈႁူမ်ႈပႃးၵူႈၸဝ်ႈၶိူဝ်းၸိူဝ်းၼႆႉ လႄႈၵေႃႈ ဢၼ်ၼႆႉ ၸၼ်ႉၸႄႈဝဵင်းၸိူဝ်းၼႆႉ ၵေႃႈယၢမ်ႈမီးမႃးသေပွၵ်ႈၶႃႈၼေႃႈ။ ႁဝ်းၶႃႈ ဢဝ်ဢဵၼ်ႁႅင်းၸိူင်ႉႁိုဝ်ၼႆ ပေႃးဝႃႈ ၵၢၼ်ပႆႇမၢၵ်ႈမီး ၽႂ်လႂ်ၶႂ်ႈမႃးၸွႆႈထႅမ် ၶႂ်ႈမႃးပိုၼ်ၽၢဝ်ႇလွင်ႈ ၽူႈၶႆႈ ၽူႈၵႃႉတၢင်းၶႆႈၶွမ်ႇဝႃႈ သႅင်ႇၸွမ်းတၢင်းႁၼ်မႃးၼႆႉ ႁဝ်းၶႃႈႁပ်ႉႁဵတ်းပၼ် ဝိၼႆးၶႃႈၼေႃႈ။ ႁဝ်းၶႃႈတေပၵ်းပၼ်တီႈ ၵွင်ပၵ်းပၼ်လႄႈ ၶူဝ်းၶွပ်ႈ တီႈၸၢင်ႈပၢင်ပွႆးၶႃႈၼေႃႈ။ လႄႈၵေႃႈ တေႁတ်းၸၢင်ႈၸွႆႈထႅမ် ဢၼ်တႄႉတႄႉၵေႃႈ မၼ်းၶိုဝ်းတၢမ်ၸႂ် တီႈတၢမ်တီႈၵႆၶိုၼ်ႈမႃးၼၼ်ႉၼႃႇ။ လႄႈၵေႃႈ မူႇၸုမ်း ဢၼ်လႂ်ၶိုၼ်ႈမႃးၼႆႉ သင်ဝႃႈႁဝ်းၶႃႈမီးတီႈၵွင်ႉသၼ်ႇ ႁဝ်းၶႃႈၶႂ်ႈယၢမ်ႈၸွႆႈထႅမ်ၼၼ်ႉၶႃႈ။ ဢၼ်လႆႈၸတ်းႁဵတ်းပၢင်လဵၼ်ႈႁႅင်းၼႆႉ ယင်းဢၢၼ်းႁႂ်ႈပဵၼ်တီႈၶွၼ်ႈတုမ်တႃႇၵူၼ်းၼုမ်ႇၵူၺ်းဢမ်ႇၵႃး ႁႂ်ႈမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်တင်းၵူၼ်းၼုမ်ႇတၢင်ႇၸၢဝ်းၶိူဝ်း။ လိူဝ်ၼၼ်ႉၵေႃႈ ႁႂ်ႈပဵၼ်ပၢင်လဵၼ်ႈႁႅင်း ဢၼ်မီးၽွၼ်းလီတႃႇတူဝ်ၶိင်းပႃးၼႆၶႃႈ။ ႁႂ်ႈပဵၼ်ၵၢၼ်တူင်ႉၼိုင် ၵေႃလိၵ်ႈလၢႆးႁဝ်းၶႃႈ ၸိုင်ႈၶွတ်ႇၽွတ်ႈၶိုၼ်းၼႆႉ တူင်ႉၼိုင် ၸတ်းႁဵတ်းပၢင်ပွႆး ဝၢင်းၶႆႈသဵင်ဝၼ်းၸိူဝ်ႉၸၢတ်ႈ လႄႈၵေႃႈ ႁႂ်ႈမၼ်းပဵၼ်ဝႃႈ ပီႈၼွင်ႉတႆးၵေႃႈ ဢွၼ်ႁဵတ်းၼႆၼၼ်ႉၼေႃႈ ဢၼ်ၼိုင်ႈၼႆႉ လႄႈၵေႃႈ ႁႂ်ႈလုၵ်ႈဢွၼ်ႇ ၵူၼ်းၼုမ်ႇၶဝ် သူၼ်ၸႂ်မႃး ၵၢၼ်လဵၼ်ႈဢဵၼ်ႁႅင်းၶိုၼ်းၼၼ်ႉၼေႃႈ။ လႄႈၵေႃႈ ႁႂ်ႈပီႈၼွင်ႉၵူၼ်းမိူင်း ဢၼ်ပဵၼ်ၸၢဝ်းၶိူဝ်းတႆးၵေႃႈ လႆႈဢဝ်ၵုင်ႇမုၼ်ၸွမ်း ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉၼေႃႈ။ ဢၼ်ၼၼ်ႉၵေႃႈ ဢၼ်ၼိုင်ႈ။ လႄႈၵေႃႈ ၵူႈၸၢဝ်းၶိူဝ်း ၶဝ်ႈဢွၵ်ႇၵၼ် မိုတ်ႈၵိုဝ်းၸမ်ၸႂ်ၵၼ် တဵမ်ၵႃႈ ႁဝ်းဝႃႈ ႁႂ်ႈႁၼ် ပေႃးႁၼ်ဝႃႈ ၵေႃလိၵ်ႈလၢႆးၾိင်ႈငႄႈတႆး ၵၢၼ်တူင်ႉၼိုင်ၼႆႉ မၼ်းဢမ်ႇၸႂ်ႈဝႃႈ တႃႇတႆးဢၼ်လဵဝ်ၼၼ်ႉၼေႃႈ။ ႁူမ်ႈပႃးဝႃႈ ၵူႈၸၢဝ်းၶိူဝ်းယူႇၼႆ ၸိူင်ႉၼၼ်ၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈဢေႃႈ။ ၼင်ႇၵႃႈ ပေႃးတီႈဢၼ်ပီႈၼွင်ႉၼႂ်းဝဵင်းၶဝ် မိူဝ်ႈလဵဝ် ၶႂ်ႈမႃးၸူးတၢင်းၼွၵ်ႈၼႆႉ ႁွင်ႉဢဝ်ဢဵၼ်ႁႅင်းတၢင်းၼွၵ်ႈသေ ၶဝ်ႈၵႂႃႇၼႂ်းႁူမ်ႈၼႂ်းဝဵင်း ၸိူဝ်းႁႃၶဝ်ပီၼႆႉႁႃႉၵေႃႈ ၶဝ်ၵေႃႈ ၶႂ်ႈမႃးၸူးတၢင်းၼွၵ်ႈ ႁႂ်ႈမၼ်းၵေႃႈ ၶိုၼ်ႈၵႂႃႇ ပဵၼ်ႁၢမ်း ပဵၼ်ႁၢမ်း ၸိူင်ႉၼၼ်ၶႃႈၼႆႉ။ ၶႂ်ႈတိုၵ်းသူၼ်းတႄႉ ၶႂ်ႈတိုၵ်းသူၼ်းဢေႃႈ မိူၼ်ၸိူင်ႉဝၢၼ်ႈႁိမ်းႁွမ်းတၢမ်ႇၼႆႉ လုၵ်ႈဢွၼ်ႇ ႁဝ်းလႆႈမိူဝ်းၵိုဝ်းတၢမ်ၸဝ်ႈၵၼ်ၼႆႉ ၶႃႈၵေႃႈတိုၵ်းသူၼ်းယူႇ။ ဢၼ်လႆႈၸတ်းႁဵတ်းပၢင်လဵၼ်ႈႁႅင်းၶႄႉၶဵင်ႇၵၼ်ၼႆႉ တႃႇႁႂ်ႈၵူၼ်းၼုမ်ႇၶဝ် ႁူပ်ႉထူပ်းဢုပ်ႇဢူဝ်းၵၼ်လႄႈ မီးလွင်ႈပွင်ႇၸႂ်ၼိူဝ်ၵၼ်။ ၽွၼ်းလီထႅင်ႈလွင်ႈၼိုင်ႈၵေႃႈ ၵူၼ်းၼုမ်ႇၶဝ် တေၸၢင်ႈမီးလွင်ႈပၵ်းၸႂ်ၼိူဝ်ၵၢၼ်လဵၼ်ႈႁႅင်းလႄႈ ၵၢင်းယၢၼ်လွင်ႈယႃႈမဝ်းၵမ် လွင်ႈဢမ်ႇလီၸိူဝ်းၼႆႉၼႆၶႃႈ။ မိူဝ်ႈဢၼ်ႁဝ်းၶႃႈယၢမ်ႈႁဵတ်းတူဝ်ထူပ်း ၸွမ်းပႆမၢင်ၼင် ၸွမ်းၸၼ်ႉဝၢၼ်ႈႁၼ်ၼေႃႈ ၸၼ်ႉဢိူင်ႇ ပဵၼ်ၸၼ်ႉသဵၼ်ႈၸႄႈဝဵင်းႁၼ်ၼေႃႈ လႆႈႁၼ်ၸိူင်ႉၼႆ ၵမ်ႈပႃႈၼမ် မိူဝ်ႈဢမ်ႇပႆႇမီးပၢင်လဵၼ်ႈဢဵၼ်ႁႅင်းၼႆႉ လုၵ်ႈဢွၼ်ႇၵမ်ႈပႃႈၼမ်ၼႆႉ ၶဝ်တေ ပေႃးႁူပ်ႉၵၼ်ၼႆ ၶဝ်တေလၢတ်ႈ မိူၼ်ဝႃႈ တေမုၼ်ၸေႃႇတၢင်ႇဢၼ် မိူၼ်ဝႃႈ ႁူပ်ႉၵၼ်ၼႂ်းပၢင်လဝ်ႈၵေႃႈလီ ၽွင်းၶဝ်ၵေႃႈလီ ၵေႃႈၸိူဝ်းၼၼ်ႉၼႆႉ ၸႂ်ၶဝ်ၼၼ်ႉၼႃႇၼေႃႈ ၾူဝ်းၵတ်ႉၶဝ်ၼႆႉ ၶဝ်ပၵ်းၸႂ်ၼႆဝႃႈ ၼႂ်းၵၢၼ်လဵၼ်ႈဢဵၼ်ႁႅင်း ၵႃႈၼႆႉ ဝၢႆးသေႁဝ်းၶႃႈႁဵတ်းပၢင်လဵၼ်ႈဢဵၼ်ႁႅင်းမႃးၼႆႉ လႆႈႁၼ်ၵူၼ်းၼုမ်ႇၶဝ်ၵမ်ႈၼမ်ၼႆႉ ပေႃးၶဝ်ႁူပ်ႉၵၼ်ဢွမ်ၵၼ်မႃးၼႆႉ ၶဝ်တေလၢတ်ႈလွင်ႈပူႇလုင်းၼႆႉ ပေႃးၶဝ်လၢတ်ႈလွင်ႈပူႇလုင်းၼႆ ၸႂ်ၶဝ်ပႃးၼႆႉၼႆႉ မိူၼ်ၸိူင်ႉဝႃႈ ၸႂ်ၶဝ်တႃႇတေၵႂႃႇပႃးသၢႆထိပ်ႈလွင်ႈဢၼ်လီၼႆႉ မၼ်းတေလူတ်းယွမ်းမႃးၼႃႇၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ယၢမ်ႈလႆႈႁၼ်မႃးဝႃႈ ပဵၼ်မႃးၽွၼ်းလီဢၼ်ၼိုင်ႈၶႃႈၼႃႇၼေႃႈ။ ပၢင်လဵၼ်ႈႁႅင်းဢၼ်လႆႈၸတ်းပွၵ်ႈၼႆႉ တေမီးယူႇလၢႆသဵၼ်ႈ မိူၼ်ၼင်ႇ ပၢင်ပိတ်ႉမၢၵ်ႇၼင်၊ ဝေႃႇလီႇပေႃးလႄႈ ပိတ်ႉမၢၵ်ႇသွင်းဝၢႆ ၸိူဝ်းၼႆႉ။ ပၢင်လဵၼ်ႈႁႅင်းၼႆႉ တေၸတ်းႁဵတ်းၼႂ်းဝၼ်းထီႉ 24 လိူၼ်ၸၼ်ႇဝႃႇရီႇ ထိုင်ဝၼ်းထီႉ 7 လိူၼ်ၾႅပ်ႉဝႃႇရီႇ ပီ 2026 ၼႆႉ ႁိုင်မွၵ်ႈ 15 ဝၼ်း။ ပေႃးထိုင်ဝၼ်းထီႉ 7 လိူၼ်ၾႅပ်ႉဝႃႇရီႇမႃးသမ်ႉ တေမီးပၢင်တွၼ်ႈသူးသေ ပိၵ်ႉဢိုတ်းပၢင်ပွႆးၵႂႃႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ဢၢႆႈၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။